သီႇလတႃႇသ မိူဝ်ႈၵူႈပွၵ်ႈၼၼ်ႉသင် မႃးၶႆႈထႅင်ႈ မီးၶိင်းထဝ်ႈၵေႃႉဝႃႈ ဢသၢၵ်ႈလႆႈ 70 ဢႃႈ ပႆႇၼွၼ်းၵျွင်း ပႆႇသွၵ်ႈၵႄႇ ပႆႇၵမ်သိၼ်။ မၼ်းယင်းၶႂ်ႈၵိၼ်ၼိူဝ်ႉ မၼ်းယင်းၶႂ်ႈဝၢင်းၼင် ဝႃႈၶႂ်ႈဝၢင်းၸပ်း ပေႃးမၼ်းယိုဝ်းၸပ်း မၼ်းယင်းလႃႇမိုဝ်းမၼ်း မၼ်းယင်းလႃႇတူဝ်လႃႇၸႂ်မၼ်းၵႂႃႇ။ ပေႃးမိူဝ်ႈလႅင်းမႃးပႃး ဢဝ်ၵႂႃႇယဝ်ႉ တဵမ်ၵွင်ႈတဵမ်ၵၢင်ႇ ၽၢင်ႉၶဝ်ႈထိူၼ်ႇ ၽိူဝ်ႇၵိူၼ်ႇမႆႈ သိုပ်ႇယွတ်ႈမိူတ်ႈလွႆ လဝ်ႈတႄးမႂ်ႇယဝ်ႉ ၶိုၼ်းၶႃႈမၼ်းၼႂ် ဝႆႉဢႃႇၵၢတ်ႇ ၸိုင်ႈလူင် ထူဝ်ႇယူဝ်းၵျူဝ်းၵျႃႇ တူဝ်ၵၢင်ပိုင်ႈလၢတ်ႈ တူဝ်ၵၢင်ပၢင်တၢႆး ၸၢတ်ႈၶၢႆတၢင်းဝူဝ်း ဢမဵဝ်းလၢႆ ပိူင်တၢင်းတဝ်ႇတၢင်းလႅၼ် ဢမ်ႇမီးလႂ်ၵျၢၼ်ႇလႆႈ ပေႃးဝႃႈလႆႈဢဝ်မၼ်း ၵႅၼ်ႇၸူမ်းလႄႈၸူမ်းဝၢဝ်ႈ သႂ်ႇသႂ်ႇမၼ်းယဝ်ႉ။ ၶိင်းပူႇထဝ်ႈၼၼ်ႉ ႁဵတ်းၼႆယဝ်ႉ။ မၢင်ပွၵ်ႈၵေႃႈ ၵႂႃႇႁႃၶူတ်းတွၼ်ႇ၊ မၢင်ပွၵ်ႈၵေႃႈ ၵႂႃႇႁႃဢူၼ်ႈ၊ မၢင်ပွၵ်ႈၵေႃႈ ၵႂႃႇႁႃမႃမႆႉ၊ မၢင်ပွၵ်ႈၵေႃႈ ၵႂႃႇႁႃမႅင်းၼႃႈလႅၼ်၊ မၢင်ပွၵ်ႈၵေႃႈ ပေႃးလိၼ်ၵႅၼ်ႇမႃး တေၵႂႃႇႁႃၶႆႇမူတ်ႉသူမ်ႈ။ မၼ်းၼႆႉတႄႉ ပေႃးဢမ်ႇလႆႈၵိၼ်ႁူမ်ႈၼိူဝ်ႉႁူမ်ႈပႃ မၼ်းတိုၼ်းဝႃႈ တၢင်းပၵ်းၶႃပၵ်းၶႃး ပေႃးဢမ်ႇလႆႈႁႃမႃး မၼ်းတိုၼ်းဝႃႈ ဢမ်ႇလႆႈၵိၼ်ၽၵ်းဝၢၼ်ၼၼ်ႉၼႃႇ။ ယူဝ်ႉ ၵမ်းၼႆႉ ထဝ်ႈၵေႃႈ မၼ်းထဝ်ႈယဝ်ႉၵေႃႈလႆႈၼေႃႈ ဢသၢၵ်ႈ 70 မၼ်းသမ်ႉၵႂႃႇဝဵတ်းပႃဝႃႈၼႆ။ ၵႂႃႇဝဵတ်းပႃၼႆႉ ပႃဝဵတ်းလႄႈ ၵႂႃႇဝဵတ်းၵေႃႈ သိုဝ်ႉပႃၽၵ်းၵူတ်ႇၼေႃႈမႆႈ ၵႂႃႇၼင်ႈၼႂ်းပႃၽၵ်းၵူတ်ႇ ဝဵတ်းပႃ။ တႃမၼ်းၵေႃႈ ပေႃးဢွၵ်ႇၶီႈၼူ ႁူမၼ်းပေႃးဢွၵ်ႇၶီႈၵႆႇဢႃႈ ၵႆႇတၢင်းလင်ပေႃးၵႂၢမ်းယဝ်ႉ။ ၸွမ်းတြႃးယင်းမီးယူႇၼႃႇ သမ်ႉၸွမ်းဢၵုသူဝ်ႇၼႃႇ ၵႂႃႇဝဵတ်းပႃၵမ်းၼႆႉ။ ယႃႇတေဝႃႈ ဢဝ်ၼိၸ်ႉၸ တုၵ်ႉၶ ဢၼတ်ႉတ ၼႂ်းထူင်ပႃးၵေႃႈ ၵႅပ်ႈၼမ်ၼႃႇၵမ်းၼႆႉ ၵမ်ႇၽုၵ်ႈ ၵမ်ႇၽုၵ်ႈၽင်ၼမ်ယဝ်ႉၼႃႇ။ ၽႆးမၼ်းပေႃးဢမ်ႇႁတ်းလုတ်ႈ ၼင်ႈပႃၽၵ်းၵူတ်ႇ ငွမ်ငေႃႇ ႁူဝ်ငေႃႇ လွၵ်ႇသေႃႇၵမ်းၼႆႉ ၼင်ႇႁိုဝ် ပေႃးဝဵတ်းပႃၼႆႉ ဝဵတ်းမၼ်းတႄႉ ၶုၵ်းၸႂ်လႆႈၵၼ် ၶုၵ်းၸႂ်ၸွမ်း ဝဵတ်းမၼ်းတႄႉ တူဝ်မၼ်းၵူၼ်းဝဵတ်းမၼ်းတႄႉ ဢမ်ႇႁူႉ။ မၼ်းပဵၼ်ၵူၼ်းဝဵတ်းမၼ်းတႄႉ ဢမ်ႇႁူႉၵၢၼ်ႁူႉၸွမ်းသင်ယဝ်ႉ။ ဢၼ်ဝဵတ်းမၼ်းတႄႉ ၶုၵ်းၸႂ်လႆႈယဝ်ႉ။ ၸိုဝ်ႈဝႃႈ ၶုၵ်းၸႂ်လႆႈၼႆႉ ဢဝ်ပွႆႇတူၵ်းၼမ်ႉၵႂႃႇၼႆႉ မၢၵ်ႇၼွၵ်ႇမၼ်းသမ်ႉၼၵ်းလႄႈ မၢၵ်ႇၼွင်ႇမၼ်းၼႆႉ မၢၵ်ႇၸိုၼ်းၼႃႇ ပွႆႇတူၵ်းၼမ်ႉၵႂႃႇၼႂ်းတိုင်ႇသမ်ႉ လိုၵ်ႉၶိုၼ်ႈမႃး ၸဝ်ႈဝုၼ် ဝႃႈၼႆ ၸိုဝ်ႈမၢၵ်ႇၼွင်ႇဝဵတ်းၼႆႉ ဝႃႈၼႆ။ ပေႃးဝႅၼ်ၸၵ်းၶိုၼ်ႈမႃး သဵင်ပၢႆဝဵၼ်းသမ်ႉမႃးသိၼ် ထၢမ်မႃးၼႆမႆႈ ပေႃးပွႆႇတူၵ်းၵမ်းလဵဝ် သဵင်ၸဝ်ႈဝုၼ် ၼႆႉၵွပ်ႈသင် မၢၵ်ႇၼွင်ႇဝဵတ်းမၼ်းဝႃႈ ၸဝ်ႈဝုၼ် ၼေႃႈ မၢၵ်ႇၸိုၼ်းမၼ်းၼၼ်ႉ မၢၵ်ႇၼွင်ႇမၼ်းၼၼ်ႉ ၸဝ်ႈဝုၼ်။ ပၢႆဝဵတ်းသမ်ႉဝႃႈသိၼ်။ ဢေႃႈ ပေႃးမိူဝ်းၵျွင်းတေမီးသိၼ် ၸဝ်ႈဝုၼ် ၸဝ်ႈဝုၼ်တေမီးသိၼ် သိၼ်ၼႆႉမီးတီႈၸဝ်ႈဝုၼ်။ ပေႃးၶႂ်ႈပဵၼ်ပူႇၵျွင်းၼၢႆးၵျွင်း ၶႂ်ႈပဵၼ်ၵူၼ်းသွၵ်ႈ တေမိူဝ်းၶၢမ်ႇလႄႈ သိၼ်မိူဝ်းၶၢမ်ႇတီႈၸဝ်ႈဝုၼ်ၶဝ်လႄႈ ၼႆဝႃႈ ဝဵတ်းမၼ်းဝႃႈတႄႉ မၼ်းတႄႉဢမ်ႇႁူႉတူဝ် ၵူမ်ႈႁူဝ်ထွမ်ႇသဵင်ပႃ တွတ်ႇယဝ်ႉၼႆ ပွႆႇတူၵ်းၵမ်းလႄႈၵေႃႈ ၸဝ်ႈဝုၼ် ဝႃႈၼႆ။ ၽိင်ႈၽိင်ႈ ပႃႇဢမ်ႇၵိၼ် ပႃႇတႃမွတ်ႇ ပႃႇဢမ်ႇတွတ်ႇ ပႃႇတႃၽၢင် ပႃႇဢမ်ႇမီးလုၵ်ႈမီးလၢင်း ပႃႇတႃၽႄႉ သမ်ႉပႆႇဝႃႈႁေ ဝႃႈ ၵမ်းပွႆႇပႃမၼ်းၵေႃႈ ၵမ်းပွႆႇဝဵတ်းပႃမၼ်း ယဝ်ႉၵမ်းၼႆႉ သမ်ႉမီးလုၵ်ႈဢွၼ်ႇၵေႃႉၼိုင်ႈၼေႃႈ ဢသၢၵ်ႈ 7 ၶူပ်ႇ သမ်ႉလဵၵ်ႉမႃးတၢင်းလင်မၼ်းဝႃႈ ၵမ်းၼႆႉ သမ်ႉမႃးလၢတ်ႈတေႃႇမၼ်းဝႃႈၼေႃႈ။ ၽိူဝ်ႇမႃးလၢတ်ႈတေႃႇမၼ်းဝႃႈ မႂ်းလႆႈလၢႆတူဝ် ဢၢႆႈထဝ်ႈ ဢၢႆႈထဝ်ႈ မႂ်းလႆႈလၢႆတူဝ် လႆႈလၢႆတူဝ် ဢၢႆႈထဝ်ႈ တွင်းမႂ်းလႆႈ ဢၢႆႈထဝ်ႈ ဝႃႈၼႆ တၢင်းလင်မၼ်း မၼ်းဝၢႆႇတူၺ်းၵေႃႈ မႆႈႁၼ်လွၼ်ႉၵူၼ်းၼၼ်ႉၼေႃႈ။ မၼ်းဢဝ်ၸႂ်လမ်ၼႃႇ ၽုၼ်လုၵ်ႉမႃး တွင်းၼွင်ႉဝႃႈ သၼ်ႇယၢဝ်းယၢဝ်းၼေႃႈ မႆႈ ယၢင်ႇၵွႆၼႆႉ မႂ်းဝႃႈႁင်းၵေႃႈ လွၼ်ႉယၢင်ႇပႆၵဵပ်းၼႆႉမႃးၼႆႉ ၵူၼ်းယၢင်ႇသုၵ်ႉၸၢင်ႈဢႃႇၽၢႆ မႂ်းမၢႆၵဝ်ဢီႈႁႃႉ ၵဝ်ၼႂ်းႁူဝ်ပေႃးသၢင်ႈဢႃႇ ပေႃးသွၼ်ႇမႂ်းလွၼ်ႉၵေႃႈ ဝႃႈႁင်းၵေႃႈ ဢၢႆႈထဝ်ႈၼႆႉ လီဝႃႈႁႃႉ လီဝႃႈႁႃႉဢၢႆႈ ပေႃႈမႄႈသူပဵၼ်လုၵ်ႈပဵၼ်လၢၼ်ၵဝ်ၵူၺ်းမႃး ၵူၼ်းယၢင်ႇပႄႉပဵၼ်လၢႆယိူင်ႈမႂ်း ပိူၼ်ႈဝႃႈႁႂ်ႈၵူၼ်းယိူင်ႈမႂ်း ဢူဝ်ႈ ၶႂ်ႈၵူၼ်းယၢင်ႇယွင်ႈ လွၼ်ႉလပ်းလွၼ်ႉလႅမ်ယိူင်ႈလႆႈ ယၢင်ႇၸဝ်ႈလႆႈလွၼ်ႉငိူင်ႉလႆႈ ဝႃႈၼႆ ၸၢမ်ႇႁႅမ်ဢၢႆႈၼၼ်ႉၼႃႇ မႃးဢၢႆႈၵူၼ်းလဵၼ်ႈပၢႆႈပႅတ်ႈယဝ်ႉ မႂ်းၵေႃႈ ထႃႈၵမ်ႇႁူႉၸၵ်းႁိူၼ်းဢူႈႁိူၼ်းမႄႈႁိုဝ် ၵဝ်မိူဝ်းလၢတ်ႈပၼ်ဢူႈပၼ်မႄႈသူမႂ်း လုၵ်ႈဢွၼ်ႇဝၢၼ်ႈသွၼ်ၼႆႉ မႃးဝၢင်းၵေႃႈ ဢၢႆႈထဝ်ႈၼႆႉ လီဝႃႈ လီဝႃႈ မႃးဝႃႈ ဝႃႈတေၶိုၼ်ႈမိူဝ်းတႄႉၵေႃႈ ပႅပ်ႈမိူဝ်းဢူႈႁိူၼ်းမႄႈဢၢႆႈလႄႈၼႃႇ ဢီႇၼႃႇ ဢၢႆႈသၢင်ႇ ဝႃႈယၢင်ႇၶႃႈ ၸဝ်ႈပူႇၸဝ်ႈလုင်း ဢလူဝ်း ဢူၺ်း သူမီးလုၵ်ႈမီးလၢင်း ပေႃးမေႃဝႃႈမေႃသွၼ်ၼႃႇမႃး ဝႃႈဝီႈလူင်ၵႂႃႇ ဢေႃႈ မၼ်းၵႂႃႇႁိုဝ်ၶႃႈ မၼ်းၵႂႃႇဝႃႈၸိူင်ႉၵႃႈလႃႇ ၽႂ်ၵႂႃႇပွင်ၽႂ်ၶႃႈ ပွင်ၽႂ်ဝႃႈႁင်းၵဝ် ၵဝ်တိုၵ်ႉဝဵတ်းပႃၵႂႃႇၽင်ႇၼမ်ႉၼႆႉ ဝႃႈႁင်းၵဝ် ဢၢႆႈထဝ်ႈ ဢၢႆႈထဝ်ႈ လီဝႃႈႁႃႉ လီဝႃႈႁႃႉ ၵဝ်ၼႆႉၸႂ်လမ် ဢသၢၵ်ႈၵဝ်ၼႆႉၼမ် 70 ပိူဝ်ႈ မၼ်းၼႆႉ 7 ၶူပ်ႇ သုမ်ႇၶွၼ်ႉတူပ်ႇ ၵဝ်ၶႂ်ႈၶွၼ်ႉႁႅမ် သွၼ်လပ်းသွၼ်ယမ်လေႃႇ ယႃႇပေပၼ်ငိူဝ်ႈလႄႈ လုၵ်ႈသူလၢၼ်သူ ဢလူဝ်း ဝႃႈတႄႉၶႃႈ ပူႇ ဝႃႈတႄႉၶႃႈလုင်း ဝႃႈ ပေႃးထၢင်ႇမၼ်းၵေႃႈ ပေႃးမၼ်းဝႃႈ ၸွင်ႇၵဝ်တေမႃးလၢတ်ႈႁိုဝ် ၶႃႈ ပေႃးမၼ်းဝႃႈတႄႉ လူဝ်ႇႁႅမ်ၶႃႈ လူဝ်ႇႁႅမ်ၶႃႈ လုၵ်ႈဢွၼ်ႇၼႆႉ လီတႄႉၶႃႈလူင်ဢႃႈ။ ၸဝ်ႈပူႇၸဝ်ႈလုင်းႁဝ်း ပေႃးထဝ်ႈယဝ်ႉ၊ ဢသၢၵ်ႈပေႃးလႆႈ 63 သမ်ႉၵႃႈ သမ်ႉပေႃးပၢႆပႃးထႅင်ႈ 11 ယဝ်ႉ။ လုၵ်ႈဢွၼ်ႇႁဝ်းၶႃႈလႆႈ ၸွင်ႇႁႃလႆႈ 6 ၶူပ်ႇ 7 ပီၵူၺ်း။ မၼ်းၵူၼ်းလီတႄႉၶႃႈ သုတ်းၸၢင်ႈဢၽႆႇ ယႃႇပိူၼ်ႈယွၼ်း မၼ်းဝႃႈဝႆႉလူင်ၵႂႃႇ လုၵ်ႈဢွၼ်ႇၵူၼ်းၼႆႉ ဝႆႉၶိုၼ်းမႃးၵွၼ်ႇၶႃႈ။ ဝႃႈၼႆၵေႃႈ မႆႈဢၢႆၵေႃႈ ၶိုၼ်ႈႁိူၼ်းမိူဝ်းတႄႉဢေႃႈ။ ဢၢႆႈ မႂ်းႁိုဝ် မႂ်းၵႂႃႇဝႃႈႁင်းၸဝ်ႈပူႇၸဝ်ႈလုင်းသူၼႆႉႁိုဝ် မိူဝ်ႈၼႆႉ။ ဢေႃႈ ၶႃႈဝႃႈႁိုဝ်ၶႃႈ၊ ၶႃႈဝႃႈႁိုဝ်ၶႃႈ မႄႈ ၶႃႈဝႃႈႁိုဝ်ၶႃႈ။ မႂ်းဝႃႈႁင်းၸဝ်ႈပူႇၸဝ်ႈလုင်းသူဝႃႈ ဢၢႆႈထဝ်ႈလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈမၼ်းၼႆႁိုဝ်။ မႂ်းဢမ်ႇလီဝႃႈ ဢိူဝ်ႈ မႂ်းလီၺႃးၶွၼ်ႉၵွၼ်ႇၵေႃႈလႆႈ မႂ်းဢမ်ႇၺႃးၶွၼ်ႉ မႂ်းဢမ်ႇလၢပ်ႇမႃး မႂ်းဢမ်ႇတၢပ်ႇပၼ် မႂ်းဢဵတ်း ဢမ်ႇသွၼ်ၵႄႇမႂ်း လႄႈၵေႃႈ မႂ်းလီႁၢႆႉၼႃႇ မႂ်းဝႃႈဝီႈလူင်ၵႂႃႇ မႂ်းၵေႃႈ ဢိူဝ်ႈ တႄႉတႄႉ ၸႂ်ႈဝႃႈ ၸဝ်ႈၶႃႈ မႄႈဢိူၺ်း ထုၵ်ႇၺႃးၵေႃႈ တွင်ႇၺႃး ဢမ်ႇထုၵ်ႇၺႃးၵေႃႈ ယႃႇပေႁဵတ်းႁႂ်ႈၺႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ် တေယွၼ်းလၢတ်ႈၵႂၢမ်းၶွင်ႈသွင်ၵမ်းၶႃႈ။ ဢိူဝ်ႈ လၢတ်ႈလႄႈ လၢတ်ႈလႄႈ ဢၼ်ၶႃႈႁဝ်းၶဝ် ၶႂ်ႈလၢတ်ႈ မႄႈဢိူၺ်း မႄႈ ပူႇႁဝ်းၼႆႉ ပူႇတႄႉပူႇၶႃႈဢိူဝ်ႈ၊ ပေႃးတူၺ်းၼႃႈမၼ်းတႄႉႁူႇ ပေႃးတူၺ်းတူဝ်မၼ်းတႄႉပဵၼ်ပူႇၶႃႈဢိူဝ်ႈ။ ၵွႆးဝႃႈ တူၺ်းဢႃႇယုတၢင်းႁဵတ်းမၼ်း သမ်ႉပဵၼ်လုၵ်ႈဢွၼ်ႇၶႃႈယိူင်ႈ၊ တိုၵ်ႉယွၼ်ႇႁႃ ယွၼ်ႇႁႃ ပိူၼ်ႈတႄႉယွၼ်ႇႁႃ ပိူၼ်ႈဢမ်ႇဢဝ် မၼ်းၼၼ်ႉယွၼ်ႇႁႃဢဝ်ၶႃႈယိူင်ႈ။ မၼ်းတွင်ႈတိုၵ်ႉဝဵတ်းပႃႇၶႃႈယိူင်ႈ၊ တႃမၼ်းတႄႉႁူ ဢူဝ်ႈ တႃမၼ်းတႄႉႁူ ၼင်မၼ်းတႄႉပဵၼ်ပူႇၶႃႈဢိူဝ်ႈ၊ ၼင်မၼ်းတႄႉႁဵဝ်ႇ ၶဵဝ်ႈမၼ်းတႄႉဝၢင်ႇၶႃႈဢိူဝ်ႈ။ ပိူၼ်ႈတႄႉသွင်ၽၢၵ်ႇၶႃႈ ပိူၼ်ႈတႄႉမေႃယႃၶဝ်ႈတႅၵ်ႇပွၵ်ႈတဵၼ်းၶႃႈဢိူဝ်ႈ ပူႇ။ မၼ်းသမ်ႉၵႂႃႇယူႇဝဵတ်းပႃႇၶႃႈမႄႈ တွင်းတေၸႂ်ႈၶႃႈႁိုဝ်။ ၶႃႈၵေႃႈဝႃႈ ဢၢႆႈထဝ်ႈၵေႃႈ ပိူၼ်ႈပဵၼ်ၵၢၼ်လုၵ်ႈဢွၼ်ႇၼႆ ၶႃႈၵေႃႈဝႃႈ ဢၢႆႈထဝ်ႈၶႃႈဢိူဝ်ႈ။ ၶႃႈတႄႉ သင်ဝႃႈၶႃႈပႃးမၢၵ်ႇၼပ်ႉၵမ်သိၼ်ၼွၼ်းၵျွင်း ပိူၼ်ႈတေဝႃႈၶႃႈ ဢၢႆႈထဝ်ႈၶႃႈဢိူဝ်ႈ။ မၼ်းသမ်ႉပဵၼ်ၵူၼ်းထဝ်ႈႁဵဝ်ႇလႄႈ သမ်ႉမႃးႁဵတ်းဝဵတ်းပဵၼ် ဝဵတ်းပႃႇဝဵတ်းပူႇၼႆႉၵေႃႈ ၶႃႈတေ တိုၵ်ႉၵႃႈပဵၼ်ၵၢၼ်လုၵ်ႈဢွၼ်ႇၵေႃႈ တိုၵ်ႉၵႃႈဝႃႈ ဢၢႆႁႂ်ႈမၼ်းၵေႃႈၶႃႈယူႇ။ ဢေႃႈ ၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းဝႃႈ ပူႇႁဝ်းၶႃႈ ဢမ်ႇသွၵ်ႈၸဵၼ်ႇၼွၼ်းၵျွင်းသင် ဢမ်ႇမီးသိၼ်မီးထမ်းသင်လႄႈ တိုၵ်ႉႁဵတ်းၵၢၼ်လုၵ်ႈဢွၼ်ႇယူႇလႄႈ မၼ်းဝႃႈ ပဵၼ်ဢၢႆႈထဝ်ႈ ဝႃႈၼႆ ၶႃႈဝႃႈ ဢမ်ႇၼွၼ်းၵျွင်းတႄႉၶႃႈယူႇ။ ၸႂ်ႈယဝ်ႉဝႃႈ ဢမ်ႇၼွၼ်းၼႃႇ။ ၶၢဝ်းလိူၼ်ႁႃႈၼၼ်ႉ ၵဝ်မိူဝ်းၼွၼ်းၵျွင်းၵွႆးၵွႆး ဢိူဝ်ႈ မၼ်းမႆႈဢိူဝ်ႈ။ ပေႃးလႅတ်ႇမႆႈမႃးယဝ်ႉ ႁိူၼ်းၵဝ်ၼၼ်ႉ ဢမ်ႇပေႃးလီၼွၼ်း ၵဝ်ၵႆႉမိူဝ်းၼွၼ်းလဵၼ်ႈၵႃႈၵျွင်း ဢိူဝ်ႈ ၼွၼ်းၽႅဝ် ဢိူဝ်ႈ ဢိူဝ်ႈ ယိူမ်ႈသွၵ်ႈတႄႇၵမ်သိၼ်ၼင်ႇၶႃႈယူႇ။ ဢမ်ႇသွၵ်ႈၼႃႇၼၼ်ႉတႄႉ ၶိုဝ်းတေၵမ်ၼႃႇ။ ဢိူဝ်ႈ ပီၼႆႉ ၼွၼ်းၵျွင်းသွၵ်ႈတႄႇၶႃႈ ပူႇဢိူၺ်း လုင်းဢိူၺ်း ၵူဝ်လွၼ်ႉဝႃႈထႅင်ႈ။ ဢိူဝ်ႈ ၵဝ်တေၼွၼ်းလၢႆပီၼႆႉ ၵဝ်တေၼွၼ်းၼီႈၼွၼ်းၼႅၼ်းႁႄႉၵွၼ်ႇ။ ၼႆႉ ပဵၼ်သီႇလတႃႇသၼႃႇ။ ၵမ်းၼႆႉ မိူဝ်းၼွၼ်းၵျွင်းယဝ်ႉ မိူဝ်းၼွၼ်းၵျွင်းဢႃႈၼေႃႈ။ မႃးမိူဝ်းၼွၼ်းၵျွင်းၼႆႉ ၵႂၢမ်းသင်သမ်ႉဢမ်ႇလႆႈဝႃႈတၵႃႇႁဝ်း။ ဢမ်ႇလႆႈၵမ်ႇမထၢၼ်းသင် ဢမ်ႇလႆႈၵမ်ႇၼမ်ႉမၵ်ႉ ဢမ်ႇလႆႈၵမ်ႇၼမ်ႉမၢၵ်ႇသင် ဢမ်ႇမူၺ်ႇမဵဝ်း။ ၵမ်းၼႆႉ ပိူၼ်ႈၵေႃႈၼပ်ႉမၢၵ်ႇၼႆၵေႃႈ မၼ်းၵေႃႈၼပ်ႉမၢၵ်ႇၵမ်းၼႆႉ ပိူၼ်ႈၼပ်ႉမၢၵ်ႇ ပိူၼ်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈႁႃႉၼေႃႈ။ ဢၼိၸ်ႉၸ ႁႂ်ႈၶုၵ်းၸႂ်လႆႈတူဝ်ၵဝ်ၼႆႉ မၼ်းဢမ်ႇမႄး၊ တုၵ်ႉၶ ႁႂ်ႈၶုၵ်းတူဝ်လႆႈတူဝ်ၵဝ်ၼႆႉ ယူႇလႆႈၸရႃႇပျႃႇထိ မရၼ ပိ တုၵ်ႉၶ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ဢၼတ်ႉတ ဢမ်ႇမီးတွၼ်ႈမီးၵႅၼ်ႇ ပေႃးတၼ်းတူၼ်ႈၵူၺ်ႈ ၵဝ်ယူႇလူၺ်ႈလူမ်းၵူၺ်း ဢၼ်ဝႃႈၼၼ်ႉ ယူႇလူၺ်ႈထၢတ်ႈသီႇပႃးၵူၺ်းဝႆႉ ဢၼ်ဝႃႈၼၼ်ႉ ပိူၼ်ႈဢဝ်ၸိူဝ်းၼႆႉ ဝူၼ်ႉပဵၼ်ၼႆ ပိူၼ်ႈၽႃႇဝၼႃႇ။ မၼ်းၼပ်ႉမၢၵ်ႇၵမ်းၼႆႉ မၼ်းၼင်ႈႁဵတ်းငၢမ်းၼပ်ႉၵေႃႈ မၼ်းၵေႃႈၼပ်ႉမၢၵ်ႇလႆႈ ၵေႃႈဝႃႈႁိုဝ်ၼေႃႈ၊ ၵဝ်တေဢၢတ်ႇထၢမ်ပိူၼ်ႈ ၵဝ်သမ်ႉထဝ်ႈႁႄႉပိူၼ်ႈ။ သင်ဝႃႈၵူၼ်းၼုမ်ႇမႃးထၢမ်ၵဝ်ၼႆ ၵဝ်ၵေႃႈၵိုင်ႇတၢင်းလၢတ်ႈ၊ ၵဝ်တေၵႂႃႇထၢမ်ပိူၼ်ႈၼႆ ပိူၼ်ႈၵိုင်ႇတၢင်းလၢတ်ႈ၊ ၵဝ်ထဝ်ႈပိူၼ်ႈထၢမ်ၼုမ်ႇၼႆတႄႉ မႄႈမႃးလႄႈ ၵဝ်ၵေႃႈတေၼပ်ႉမၢၵ်ႇၵွႆးၵဝ်ယဝ်ႉဢႃႈ မၼ်းၵေႃႈဝႃႈၼႆတႄႉ။ မႃးၼပ်ႉလႄႈ တၢင်းႁူဝ်လႄႈ လုၵ်ႈယႂ်ႇဢိတ်းၼိုင်ႈ မႃးဝႃႈ မၢၵ်ႇႁၢင်ႈမၢၵ်ႇလၢင်းလူင် မၢၵ်ႇဢူဝ်းလူင် ၵမ်းၼႆႉ မၢၵ်ႇလၢင်းလူင် မၢၵ်ႇဢူဝ်းလူင် မၼ်းၼပ်ႉလူင်းမႃးဢဝ်ၵမ်းၼႆႉ မၢၵ်ႇမူင်ႈ မၢၵ်ႇၽႆး မၢၵ်ႇၽႃႈ မၢၵ်ႇလူႇလႃႇ မၢၵ်ႇသပႄႇ မၢၵ်ႇတွႆႇၶႄႇ မၢၵ်ႇႁူဝ်လိင်း မၢၵ်ႇမေႃႈယႃႈ မၢၵ်ႇၽႃႈ မၢၵ်ႇၼူမ်းဝူဝ်း မၢၵ်ႇဢူဝ်း မၢၵ်ႇဢိူၼ်ႇ မၢၵ်ႇၽုၺ်း မၢၵ်ႇတီး မၢၵ်ႇၽိတ်ႉ မၢၵ်ႇၶိူဝ် ၼႆမႃး ဢဝ်ပၼ်မႃးၼိူဝ် မၢၵ်ႇၽႆး မႃးၼႆႉ မၢၵ်ႇၶၢမ် မၢၵ်ႇၼွတ်ႈ မၢၵ်ႇလွတ်ႇ ႁဵတ်းၼႆၵႂႃႇၼႆႉ မၼ်းဝႃႈ ၵူႈမဵဝ်းၵႆႈမၢၵ်ႇၼၼ်ႉတႄႉ ထၢမ်ၼၼ်ႉယဝ်ႉၼႃႇ ထၢမ်ၼၼ်ႉၸေးၼႃႇ ၸင်ႇဢေႈ ပိူၼ်ႈၼပ်ႉဢွၼ် လိုၼ်းၵဝ်ပေႃးယဝ်ႉ ဢွၼ်တၢင်းၵဝ် ပိူၼ်ႈဝႃႈမၢၵ်ႇၸေးၸဵင်ႇၵဝ်ၼႆႁိုဝ်ၼေႃႈ။ ထၢမ်မႃးၼႆၼႆႉ ၵဝ်ဝႃႈလႅင်းၸဵၼ်းၸႂ်လႄႈဝႃႈၼႆ သမ်ႉပေႃးဝႃႈ ၵူႈၸိူဝ်ႉၵူႈမဵဝ်း တဵမ်ၼိူဝ်ႁူၺ်ႈၼိူဝ်ၵူၼ်း တဵမ်မၢၵ်ႇၶိင်းဝႃႈၶိုၼ်ႈၸႃႉၼႆ ပိူၼ်ႈဝႃႈတၢၼ်ႇၵဝ် တဵမ်မၼ်းမၢၵ်ႇၼိမ်မႃး မၢၵ်ႇၶၢင်ႇဝႃႈ ၵဝ်ပေႃးဝႃႈမူတ်းယဝ်ႉ ပိူၼ်ႈတေဝႃႈဢီႈသင် ဝႃႈၼႆ ၵမ်းၼႆႉၵေႃႈလႆႈငွႆးထွမ်ႇပိူၼ်ႈ ႁူမၼ်းသမ်ႉလိုင်ႈလီလိုင်ႈလၢင်ဝႆႉ ပေႃးယိၼ်းလီၵမ်းၼႆႉ မၼ်းၵေႃႈႁႄႉႁူထွမ်ႇပိူၼ်ႈလႄႈ ၵေႃႈၽႃႇဝၼႃႇႁႂ်ႈပိူၼ်ႈၼေႃႈၼႃႇ။ ၵေႃႉဝႃႈႁိမ်းမၼ်းသမ်ႉဝႃႈယဝ်ႉၼႆ ဢၼိၸ်ႉၸ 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 ၼႆဝႃႈယဝ်ႉၼႆ မၼ်းယိၼ်းယဝ်ႉ ၶုယုၵ်ႉၶယႅၵ်ႉပႃးႁိၼ်ၸွၵ်း ၵမ်းၼႆႉလႆႈယဝ်ႉ လႆႈယဝ်ႉ ၵမ်းၼႆႉၵေႃႈမေႃယဝ်ႉ ႁဝ်းၼႆႉ ၵမ်းၼႆႉ ၵႂႃႇၽႃႇဝၼႃႇ ၵမ်းၼႆႉ ပိူၼ်ႈဝႃႈ ဢၼိၸ်ႉၸ သမ်ႉဝႃႈၸွမ်းပိူၼ်ႈလီဝႃႈ ဢၸိတ်ႉတ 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 မၼ်းပဵၼ်ၼႆ မၼ်းပဵၼ်ၼႆၼႃႇ။